မႃးႁူပ်ႉၵၼ်ၶိုၼ်းၵမ်းၼိုင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမီးတၢင်းႁူႉလီလီ ဢၼ်တေမႃးၽၢၵ်ႇတွၼ်ႈပၼ်မႄႈၵေႃႉၶဝ်ၼႆၶႃႈၼေႃႈ။ တီႈၼႂ်းဢႅပ်ႉၶိၼ်းမၢတ်ႉထိူဝ်ႇၼႆႉၼႆၶႃႈၼေႃႈ။ ၶႃႈတေမႃးႁဵတ်းၼႄၵေႃႉၶဝ် ဝၼ်းမိူဝ်ႈၼႆႉၵေႃႈ ပဵၼ်လၢႆးသႂ်ႇဢႅပ်ႉၾႅၵ်ႉမၼ်းၼႆၶႃႈၼေႃႈ။ လၢႆးသႂ်ႇဢႅပ်ႉၾႅၵ်ႉ ႁႂ်ႈမၼ်းတူင်ႉတွမ်သဵင်ၵႂၢမ်းၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶဝ်ႈတူၺ်းၼႂ်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၶႃႈမႃးလိူၵ်ႈပၼ်ၶႅပ်းၼႃႈ ဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ တီႈဝႆႉၵေႃႈ ၶဝ်ႈၵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၶႃႈ တေလိူၵ်ႈတၢင်းၼိူဝ်ၼႆၶႃႈၼႃႈ။ လိူၵ်ႈၶႅပ်းႁၢင်ႈႁဝ်းၼႆၶႃႈ။ ၶႃႈတေလိူၵ်ႈၶႅပ်းႁၢင်ႈၼႆၶႃႈၼေႃႈ။ ဢဝ်ၶႃႈၼေႃႈ။ ၶႃႈတေၶိုၼ်းမႃးလိူၵ်ႈၶႃႈၼေႃႈ။ ၶႃႈတေမႃးလိူၵ်ႈတီႈသီၼႆႉၶႃႈၼေႃႈ။ ၶႃႈတေလိူၵ်ႈပဵၼ်သီလမ်ၶႃႈၼေႃႈ။ ပေႃးၶႃႈလိူၵ်ႈပဵၼ်သီလမ်ၵေႃႈ တေၶၢင်ႈၼႃႈၼႆႉ ဢၼ်ၼႆႉၶႃႈ ႁဵတ်းၼႄပဵၼ်ၸမ်ဝႆႉၼႆႉ ၼႆၸိုင်ဝႃႈ ဢဝ်ၵႂၢမ်းတႄႉတႄႉၼႆႉၵေႃႈ ႁဝ်းၶႃႈ ဢဝ်ၶႅပ်းႁၢင်ႈၼႆႉ ၸၼ်ႁႂ်ႈမၼ်းၵႂႃႇတိုၵ်းၵႂၢမ်းၵႂၢမ်းမၼ်းၼႆၶႃႈၼေႃႈ။ ၶႃႈ ၸိုင်ဝႃႈ ဢူၺ်းၵေႃႉၶဝ် ၶွင်ႉၶၼ်ၸႂ် ၶဝ်ႈၸႂ်တီႈလႂ်ၵေႃႈ ထၢမ်မႃးလႆႈယူႇၼႆၶႃႈ။ ဢေႃႈၶႃႈ ပေႃးၶႃႈလိူၵ်ႈၵၼ်ၼႆၶႃႈၼႆၵေႃႈ ႁဝ်းယႃႇပေၶဝ်ႈတီႈၼႆႈၶႃႈၼေႃႈ။ ႁဝ်းၶဝ်ႈမႃးၶဝ်ႈတီႈၼႆႈၶႃႈ။ ပိူဝ်ႈၶွၼ်ႈၼႆႉ ၵႂႃႇတီႈၶႅပ်းႁၢင်ႈၼႂ်းမိုဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁႃၶႅပ်းႁၢင်ႈတီႈဢၼ်ႁဝ်းဝႆႉၼၼ်ႉၼႆၶႃႈၼေႃႈ။ ပေႃးလႆႈယဝ်ႉၵေႃႈ တေပဵၼ်ၸိူင်ႉၼႆ ယဝ်ႉၵေႃႈ မႃးၼဵၵ်းပၼ်တီႈၼႃႈၼႆႉၶႃႈ ႁႂ်ႈမၼ်းတဵမ်ၼႆၼႆၶႃႈၼေႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးလႆႈၸိူင်ႉၼႆယဝ်ႉၼႆၵေႃႈ ၶႃႈတေၶိုၼ်းမႃးၼဵၵ်းပၼ်တီႈၼႆႈထႅင်ႈၶႃႈ။ ယဝ်ႉၵေႃႈ ၶဝ်ႈတီႈဢႅပ်ႉၾႅၵ်ႉၼႆႉၶႃႈၼေႃႈ။ ၶဝ်ႈတီႈဢႅပ်ႉၾႅၵ်ႉၼႆႉၶႃႈ။ ယဝ်ႉၵေႃႈ မႃးတီႈဢၼ်မူးမူးၼႆႉၶႃႈၼေႃႈ။ ၶဝ်ႈတီႈဢၼ်မူးမူးၼႆႉ ယႃႇမွင်းၼၼ်ႉၼႆၶႃႈၼေႃႈ။ ၶဝ်ႈတီႈဢၼ်မူးမူးၼႆႉ ဢေႃႈၶႃႈ ပေႃးၶႃႈလႆႈယဝ်ႉၼႆၵေႃႈ ႁဝ်းၶိုၼ်းမႃးလိူၵ်ႈၶႅပ်းႁၢင်ႈမၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶႃႈတေလိူၵ်ႈၵမ်းၶႃႈၼေႃႈ။ ၶႅပ်းႁၢင်ႈၼႆႉ ၶႃႈတေဢဝ်သီမၼ်းလူင်းၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းၶဝ်ႈတီႈၼႆႈၶႃႈ။ ၶိုၼ်းမႃးလိူၵ်ႈပၼ်ၶႅပ်းႁၢင်ႈၼႆႉၶိုၼ်းၼႆၶႃႈၼေႃႈ။ တေဢဝ်မွၵ်ႈၼႆႉၼႆၶႃႈ။ ယဝ်ႉၵေႃႈ ဢေႃႈၶႃႈ ပေႃးလႆႈယဝ်ႉၵေႃႈ ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ်ၵႂၢမ်းၼႆႉၶႃႈၼေႃႈ။ ႁဝ်းၶႃႈတေလိူၵ်ႈသႂ်ႇၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႃႈ တွၼ်ႈၼႆႉ ၶႃႈတေလိူၵ်ႈဢဝ် ၸိူင်ႉၼႆၼႆႉၶႃႈၼေႃႈ။ ၶႃႈတေဢဝ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေတတ်းၵႂၢမ်းမၼ်းပဵၼ်ဢိတ်းၼိုင်ႈၶႃႈၼေႃႈ။ ပေႃးၶႃႈလႆႈၵႂၢမ်းမၼ်းမႃး သင်ၸိူဝ်ႉဝႃႈ မၼ်းဢမ်ႇပႆႇဢွၵ်ႇၵႂၢမ်းမၼ်း ၶႂ်ႈမၼ်းဢွၵ်ႇၵႂၢမ်းမၼ်းၵမ်းလဵဝ်ၼႆၶႃႈၼေႃႈ၊ မၼ်းတေႁွင်ႉၵမ်းလဵဝ်ၼႆၵေႃႈ ႁဝ်းၶႃႈမႃးၼဵၵ်းပၼ်ၼၼ်ႉၼႆၶႃႈၼေႃႈ၊ မႃးၽႅတ်ႈၽႅတ်ႈၽႃႈၶၼ်ၶၢဝ်ၶၢဝ်ၼႆၶႃႈ။ ယဝ်ႉၵေႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၵႂၢမ်းၼႆႉ ႁႂ်ႈမၼ်းမေႃႁိုတ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းလွင်ႈတေႁဵတ်းၼႆၼႆၶႃႈၼေႃႈ။ ႁဝ်းမႃးပိုတ်ႇတူၺ်း။ ပေႃးလႆႈယဝ်ႉၼႆၵေႃႈ ၼႆၶႃႈၼေႃႈ၊ ႁဝ်းၵေႃႈၶႂ်ႈတတ်းၽၢႆႇပုၼ်ႉၼႆၵေႃႈ ၶႂ်ႈတတ်းၼႂ်း တတ်းၼႂ်းၵၢင်ၶႃႈၼေႃႈ၊ တတ်းၶိုင်ႈၵၢင် ၼႆႉတတ်းၽၢႆႇပုၼ်ႉပႅတ်ႈ ဢၼ်ၼႆႉတတ်းၽၢႆႇၼႆႉပႅတ်ႈၼႆၶႃႈၼေႃႈ။ ႁဝ်းၵေႃႈတတ်းၽၢႆႇပုၼ်ႉၵေႃႈ ၼဵၵ်းတီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းမႃးဢႅပ်ႉၾႅၵ်ႉမၼ်းၼႆၶႃႈၼေႃႈ။ ၼႆႉ ၼဵၵ်းတီႈၶဝ်ႈတီႈၼႆႈၶႃႈၼေႃႈ။ ၶဝ်ႈမႃးတီႈတၢင်းလူတ်ႇၼႆႉၶႃႈၼေႃႈ။ ၶႃႈတေၶဝ်ႈမႃးတီႈၼႆႈၶႃႈ။ ပေႃးယဝ်ႉၵေႃႈ ၼဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ တဵမ်ပိၵ်ႉၶႃႈၼေႃႈ။ ယဝ်ႉၵေႃႈ ၶႃႈတေၽႅတ်ႈသဵင်မၼ်း တဵမ်ပႃးသဵင်ၵႂၢမ်းမၼ်း ပိူၼ်ႈႁဵတ်းမႃးၼၼ်ႉၼႆၶႃႈ။ ပေႃးယဝ်ႉၵေႃႈ မႃးတီႈတၢင်းတႂ်ႈၼႆႉၶႃႈၼေႃႈ၊ တီႈဢၼ်ဝႃႈ ၶႃႈလူႉၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႇပၢတ်ႉ 2 ၵေႃႈလႆႈၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်ႈတၢင်းၼိူဝ် ၶႃႈ။ ယဝ်ႉၵေႃႈ ႁႃတီႈဢၼ်ပဵၼ်ၼႆႉၶႃႈၼေႃႈ၊ ၵၢၼ်ပပ်ႉတႅင်ႇသီၼႆႉၶႃႈၼေႃႈ၊ ၼႆႉၶႃႈ။ ဢဝ်ၵႂႃႇတူၺ်း တေလႆႈၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေၶိုၼ်းမႃးလိူၵ်ႈပၼ်ထႅင်ႈၶႃႈ။ ၶဝ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈ တၢဝ်းလူတ်ႇၼႆႉၶႃႈၼေႃႈ။ ယဝ်ႉၵေႃႈ သီၶဵဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၽႅတ်ႈသဵင်မၼ်းၽဵတ်ႈၶႃႈ။ သင်ၸိူဝ်ႉဝႃႈ မီးတီႈၶွင်ႉၶမ်ၸႂ်ၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ယဝ်ႉမႃးတီႈၼႆႈ ၽဵတ်ႈၵေႃႈလႆႈၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶႃႈမႃးၼဵၵ်းပၼ်တီႈႁၢင်ၵူၼ်းၼႆႉၶႃႈၼေႃႈ၊ တီႈႁၢင်ၵူၼ်းယိင်းၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းပႅတ်ႈၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈတၢင်းၼႂ်ၼႆႉၶႃႈ။ ၼႆႉၶႃႈၼေႃႈ၊ မွၵ်ႈ 60 ၼႆႉၶႃႈၼေႃႈ။ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ လၢႆးမၼ်းတေမီးၸိူင်ႉၼႆၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈတတ်းၵႂၢမ်းသႂ်ႇၼႆၵေႃႈ ၼႆၶႃႈ မိူၼ်ၼင်ႇၼႆၶႃႈၼေႃႈ။ ၶႃႈတတ်းတူဝ်လိၵ်ႈဝႆႉယဝ်ႉၼႆၵေႃႈ ႁဝ်းၶႃႈမႃးၶဝ်ႈတီႈၼႆႈၶႃႈၼေႃႈ။ ၼႆၶႃႈ သဵၼ်ႈတၢင်းၼႆၶႃႈၼေႃႈ။ ၼႆၶႃႈၼေႃႈ၊ တေလႆႈၸိူင်ႉၼႆၼႆၶႃႈၼေႃႈ၊ တေလႆႈမွၵ်ႈၼႆၶႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈဢဝ်ဢွၵ်ႇၼႆၵေႃႈ မႃးၼဵၵ်းၽၢႆႇၼႆႉၶႃႈၼေႃႈ၊ တီႈၼႆႈယဝ်ႉၵေႃႈ ဢွၵ်ႇဝႆႉၼႆၶႃႈၼေႃႈ၊ ယဝ်ႉၵေႃႈ မႃးၼဵၵ်းၽၢႆႇၼႆႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶလိပ်ႉႁူဝ်ၼႆႉၵေႃႈ တေယွၼ်းပေႃးၵႃႈၼႆႉၵွၼ်ႇၼႆၶႃႈၼေႃႈ။